ပွႆးပၢင်ၵုမ်တႆးပီၼႆႉ ပီႈၼွင်ႉလၢႆၸၢဝ်းၶိူဝ်း လၢႆဝၢၼ်ႈလၢႆမိူင်း တေမႃးၸူႉလုမ်းတုမ်ၵၼ်သေလႄႈ ႁဝ်းၶႃႈတေႁဵတ်းဝတ်ႉၵူဝ်းၵႂၢႆႇ ယွင်ႈယေႃးၽြႃးပဵၼ်ၸဝ်ႈ ၽူႈယႂ်ႇမျၢတ်ႈသုင်သုတ်း ၸွမ်းၵၼ်ၶႃႈဢေႃႈ။ မႂ်ႇသုင်ၶႃႈ ပေႃႈမႄႈပီႈၼွင်ႉ ၼုမ်ႇႁၢႆးၸၢႆးယိင်း ဢူၺ်းၵေႃႉ တီႈၼပ်ႉယမ် ႁဝ်းၶႃႈတင်းသဵင်ႈ တၢင်းၵျေးၸူးၽြႃးပဵၼ်ၸဝ်ႈ ၽူႈယႂ်ႇမျၢတ်ႈလႆႈသုင်သုတ်း ပီၼႆႉ ႁဝ်းၶႃႈတေမီးပၢင်ၵုမ်တႆး ၸုၼ်ႉဢၼ်ၵဝ်ႇ ပုၼ်ႈဢၼ်မႂ်ႇ ပီႈၼွင်ႉလၢႆၸၢဝ်းၶိူဝ်း လၢႆဝၢၼ်ႈလၢႆမိူင်း တေမႃးႁူပ်ႉထူပ်းၵၼ်သေလႄႈ ယွင်ႈယေႃး ႁဵတ်းဝတ်ႉၵူဝ်းၵႂၢႆႇ ၽြႃးပဵၼ်ၸဝ်ႈ ၸွမ်းၵၼ်ၶႃႈဢေႃႈ။ ႁဝ်းၶႃႈမႃးၽိတ်ႈမွၵ်ႇၽိတ်ႈပၢင်း ပီႈၼွင်ႉၶဝ် တီႈၸမ်တီႈၵႆ ၼုမ်ႇႁၢႆးၸၢႆးယိင်း ၽူႈယႂ်ႇၵူၼ်းလူင် ဢူၺ်းၵေႃႉဢူၺ်းသေႇ ၵူၼ်းယုမ်ႇမၢတ်ႈ ဢိၵ်ႇပႃးတင်း ၽူႈႁပ်ႉၸႂ်ႉလႄႈ ပီႈၼွင်ႉ ၶဝ်ႈမႃး ၼႂ်းပၢင်ပွႆးႁဝ်းၶႃႈ။ ပွႆးပၢင်ၵုမ်ပီၼႆႉ ႁဝ်းၶႃႈတေ တႄႇၸႃႉ ဝၼ်းထီႉ 18၊ 19 တေႃႇထိုင်ဝၼ်းထီႉ 20 လိူၼ်ထီႉ 10 2023 ၵႃႈတီႈ သူၼ်ဢေႇဒဵၼ်ႇ ႁူင်းလိုဝ်ႈသဝ်းလူင် ၵၢင်ဝဵင်းၵဵင်းမႆႇၶႃႈဢေႃႈ။ ႁဝ်းၶႃႈတေတႄႇၸႃႉလူင်းၸိုဝ်ႈ ဝၼ်းထီႉ 18 1 ၼႃႇရီႇဝၢႆးဝၼ်း ယဝ်ႉၵေႃႈ တေၽုၺ်ႇပၢင်ၵုမ်သေလႄႈ ႁဵတ်းဝတ်ႉၵူဝ်းၵႂၢႆႇၽြႃးပဵၼ်ၸဝ်ႈ တေႃႇထိုင်ဝၼ်းထီႉ 20 12 ၼႃႇရီႇ ၵၢင်ဝၼ်းတဵင်ႈၼၼ်ႉၶႃႈဢေႃႈ။ ၵႃႈလူင်းၸိုဝ်ႈ ၼိုင်ႈၵေႃႉ 450 ဝၢတ်ႇ၊ 1 ဝၼ်းတေလဵင်ႉၶဝ်ႈသွင်တႃႇ၊ ယဝ်ႉၵေႃႈ ၶၢဝ်းယၢမ်းလိုဝ်ႈႁိူဝ်ႉ တေမီးသွင်ပွၵ်ႈ၊ တေမီးတၢင်းဢၼ်လဵင်ႉလူ ၵေႃႇၾီႇ ၼမ်ႉၼူမ်း ၼမ်ႉၼဵင်ႈ ၶဝ်ႈမုၼ်းၶဝ်ႈပွင်း မိူဝ်ႈၶၢဝ်းယၢမ်းလိုဝ်ႈႁိူဝ်ႉၶဝ်။ ၵႃႈႁွင်ႈၼွၼ်းသမ်ႉ ၼိုင်ႈႁွင်ႈ 490 ဝၢတ်ႇ ၼိုင်ႈၶိုၼ်း၊ ၼိုင်ႈႁွင်ႈတေၼွၼ်းလႆႈယူႇ သွင်ထိုင်သၢမ်ၵေႃႉၶဝ်။ ၵွပ်ႈၸိူင်ႉၼၼ်လႄႈ သင်ဝႃႈပီႈၼွင်ႉၶဝ်ၵေႃႉလႂ်သမ်ႉဝႃႈ မီးႁူဝ်ၸႂ်ၶႂ်ႈလူႇၶႂ်ႈတၢၼ်း ၼမ်လိူဝ်သေ 450 ဝၢတ်ႇ 500 700-800 1000 2000 5000 10000 ဝၢတ်ႇ သမ်ႉဝႃႈ ႁဝ်းၶႃႈယိၼ်းလီ ယိၼ်းၸူမ်း ႁပ်ႉတွၼ်ႈ ႁပ်ႉၶၢမ်ႇဢဝ် ငိုၼ်းလူႇငိုၼ်းတၢၼ်း ၶွင်ပီႈၼွင်ႉၶဝ် ပုၼ်ႈတႃႇတေၸႂ်ႉၼႂ်းၵၢၼ်ငၢၼ်းၶွင်ၽြႃးပဵၼ်ၸဝ်ႈယူႇၶႃႈဢေႃႈ။ ၵူၺ်းၵႃႈ သင်ၸိူဝ်ႉဝႃႈ ပီႈၼွင်ႉၵေႃႉလႂ်သမ်ႉဝႃႈ မီးတၢင်းယၢပ်ႇၽိုတ်ႇလွင်ႈငိုၼ်း ၵူၺ်းၵႃႈ ၶႂ်ႈၶဝ်ႈမႃးၼႂ်းပၢင်ၵုမ် ၶႂ်ႈမႃးယွင်ႈယေႃးၽြႃးပဵၼ်ၸဝ်ႈ ၶႂ်ႈႁူပ်ႉထူပ်းၵၼ်တင်းပီႈၼွင်ႉၵူၼ်းတင်းၼမ်ယူႇ ၵူၺ်းၵႃႈ မီးတၢင်းယၢပ်ႇၽိုတ်ႇလွင်ႈငိုၼ်းၼႆ ယႃႇပေႁဵတ်းႁႂ်ႈပဵၼ်ၵွပ်ႈပိူဝ်ႈလွင်ႈငိုၼ်းတွင်းလႄႈ ဢမ်ႇမႃးႁူမ်ႈ ၼႂ်းပွႆးပၢင်ၵုမ်ၼႆႉၼႆ ယႃႇႁႂ်ႈပဵၼ်ၸိူင်ႉၼၼ်သေၵမ်းၶႃႈဢေႃႈ။ ယွၼ်းႁႂ်ႈပီႈၼွင်ႉၶဝ်သူးတွင်း ယဝ်ႉၵေႃႈ ၵပ်းသိုပ်ႇမႃးႁႃႁဝ်းၶႃႈ။ ယဝ်ႉၵေႃႈ ပီႈၼွင်ႉၶဝ်ၵူႈၵေႃႉၵေႃႈ ၶဝ်ႈမႃးႁူမ်ႈၼႂ်းပၢင်ၵုမ်ႁဝ်းၶႃႈ လႆႈယူႇၵူႈၵေႃႉၶႃႈဢေႃႈ။ လိူဝ်သေၼၼ်ႉၵူၺ်းဢမ်ႇၵႃး သင်ၸိူဝ်ႉဝႃႈ ပီႈၼွင်ႉၶဝ် ၶႂ်ႈလူင်းၸိုဝ်ႈဝႆႉဢွၼ်တၢင်း ဢမ်ႇၼၼ်ၵေႃႈ ၶႂ်ႈတွင်ႈထၢမ် သမ်ႉဝႃႈ ပီႈၼွင်ႉၶဝ်ၵေႃႈ ၵပ်းသိုပ်ႇမႃးလႆႈၵႃႈတီႈ မၢႆၾူၼ်းၶွင် သြႃႇလုင်းဢွင်ႇသႃႇ ဢမ်ႇၼၼ်ၵေႃႈ ဢႃႇၸၢၼ်ႇဢႅၼ်ႇရူး 081-998-1935၊ မၢႆၾူၼ်းၶွင် သြႃႇမႃႉတွႆႇ 086-182-3006၊ မၢႆၾူၼ်းၶွင် သြႃႇမႃႉတွႆႇ ထႅင်ႈဢၼ်ၼိုင်ႈ 0882-906-935 လႄႈ မၢႆၾူၼ်းၶွင် သြႃႇလုင်းလႅင်းပိူင်း 083-1566-542 လႄႈ မၢႆၾူၼ်းၶွင် သြႃႇမိၼ်းဢွင်ႇ 085-325-7866 လႄႈ မၢႆၾူၼ်းၶွင် သြႃႇၸၢႆးဢဵၵ်ႇ 085-029-6050 လႄႈ ၵမ်းလိုၼ်းသုတ်း မၢႆၾူၼ်းၶွင်ၶႃႈႁဝ်း ၸၢႆးသႅင်ႁၢၼ် 0800-322-118။ ပီႈၼွင်ႉၶဝ် ၵပ်းသိုပ်ႇတွင်ႈထၢမ်မႃးလႆႈယူႇတႃႇသေႇၶႃႈဢေႃႈ။ ႁဝ်းၶႃႈယုမ်ႇမၢတ်ႈဝႃႈ ပီၼႆႉ ႁဝ်းၶႃႈ တေလႆႈႁဵတ်းဝတ်ႉၵူဝ်းၵႂၢႆႇ ယွင်ႈယေႃးၽြႃးပဵၼ်ၸဝ်ႈ လႆႈဢဝ်ဢဵၼ်ဢဝ်ႁႅင်းၸွမ်းၵၼ်လႄႈ ႁဝ်းၶႃႈတေလႆႈၵိၼ်ၶဝ်ႈႁူမ်ႈလူၺ်ႈၵၼ်တင်းပီႈၼွင်ႉႁဝ်းၶဝ်လႄႈ တေလႆႈႁဵတ်းတၢင်းဢၼ်မိုတ်ႈၵိုဝ်းၸမ်ၸႂ်တီႈလီတေႃႇၵၼ် တင်းပီႈၼွင်ႉႁဝ်းၶဝ် ၵူႈၵေႃႉၵူႈၵူၼ်း ႁဝ်းၶႃႈယုမ်ႇမၢတ်ႈၸိူင်ႉၼၼ်ၶႃႈဢေႃႈ။ ၵွပ်ႈၸိူင်ႉၼႆလႄႈ သင်ၸိူဝ်ႉဝႃႈ ပီႈၼွင်ႉၶဝ်ၵေႃႉလႂ်သမ်ႉဝႃႈ လႆႈႁၼ်လႆႈတူၺ်းဝီႇတီႇဢူဝ်ႇဢၼ်ၼႆႉယဝ်ႉ ပေႃးၼႆၸိုင် ယွၼ်းဢႃးၵူဝ်းပီႈၼွင်ႉၶဝ် သိုပ်ႇသေ သူင်ႇလႄႈ သျႄးမႅင်ႇပၼ် ပီႈၼွင်ႉ ဢူၺ်းၵေႃႉဢူၺ်းသေႇ ဢိၵ်ႇပႃးတင်း ၵူၼ်းတီႈပီႈၼွင်ႉၶဝ်ႁူႉၸၵ်း တီႈပီႈၼွင်ႉၶဝ်ဝူၼ်ႉဝႃႈ ပွႆးပၢင်ၵုမ်ဢၼ်ၼႆႉ တေပဵၼ်ၽွၼ်းလီမင်ႇၵလႃႇ ပုၼ်ႈတႃႇ ဢူၺ်းၵေႃႉဢူၺ်းသေႇ မူႇပီႈၸုမ်းၼွင်ႉ ဢိၵ်ႇပႃးတင်း ၵူၼ်းတင်းၼမ်လႄႈ ၵူၼ်းၵေႃႉၼၼ်ႉၵေႃႉၼႆႉၼႆ ယွၼ်းႁႂ်ႈပီႈၼွင်ႉၶဝ် သိုပ်ႇသေ သျႄးမႅင်ႇ သျႄးၸွႆႈႁဝ်းၶႃႈ ပႃးသေၵမ်းၶႃႈဢေႃႈ။ ယိၼ်းၸူမ်းၶွပ်ႈၸႂ်ထိုင် ပီႈၼွင်ႉၶဝ် ၵူႈၵေႃႉၵူႈၵူၼ်း ယွၼ်းႁႂ်ႈၽြႃးပဵၼ်ၸဝ်ႈ ပၼ်တၢင်းလီမင်ႇၵလႃႇ ႁဝ်းၶႃႈတေႁူပ်ႉထူပ်းၵၼ် ၼႂ်းပွႆးပၢင်ၵုမ်တႆး ပီၼႆႉ ၵႃႈတီႈၵဵင်းမႆႇၶႃႈဢေႃႈ။ ယွၼ်းႁႂ်ႈၽြႃးပဵၼ်ၸဝ်ႈ ပၼ်တၢင်းလီၶႃႈ။ မႂ်ႇသုင်ၶႃႈ။